ၵူႈတီႈၵေႃႈ ႁၢႆၵူႈၼႃႇ။ လဝင်းၼေႃႈ လဝင်းၼေႃႈ။ ဢၼ်ၼၼ်ႉ မႃးဢွၵ်ႇၵႂႃႇသႂ်ႇ ဢွၵ်ႇဝႃႈ ႁႃႉ ဢဝ်လႄႈ မိူဝ်းဝႃႈ ၸိူၵ်ႈဢဝ်။ ထူတ်ႉ ထူတ်ႉ မူၺ် ထူတ်ႉ ထူတ်ႉ ထူတ်ႉ။ တူႈပီႈႁဝ်း ၵႃႈလႂ် ဢုၵ်ႉၵထၶဝ်ၼႆႉ ၵႃႈလႂ်ၼႆႉၶႃႈ မႃးၼႃႈ။ မႃးၽႅဝ်တူဝ်ၵေႃႉၼႆႉ ၸိူင်ႉၼႆသေၶဝ်ၼႆႉ တူဝ်ၵေႃႉၼႆႉ ဢႃႇ လၢႆထႅင်ႈ။ ဢဝ်ၽၢင်ၶိုၼ်ႈႁႂ်ႈၵေႃႈလႆႈ ဢဝ်ၽၢင်ၶိုၼ်ႈႁႂ်ႈလႆႈ။ ၸွင်ႇ ယင်းဢၼ်ၼႆႉ ၸွင်ႇ။ ၶွင်သိင်ႇၼႃႇ။ တူဝ်မႃးတၢင်ႇၼႆႉမိူဝ်ႈ ဢဝ်မႃးတူဝ်မႃးတၢင်ႇ ဢဝ်သႂ်ႇလူတ်ႉၶဝ်ၼႆႉ ဢဝ်မႃးၵေႃႈ ဢဝ်ၵႂႃႇသႂ်ႇ လူတ်ႉၶႃႈ လူတ်ႉတီႈမူၼ်း လူတ်ႉတီႈမူၼ်း။ လူတ်ႉၵႃႈၼၼ်ႉ တေႃႇတၢင်ႇၵေႃႈ တေႃႇမိူဝ်းၵမ်းၵၼ် ၸိူင်ႉၼၼ်ၼေႃႈ။ ၵွပ်ႈၵေႃႈ မွၵ်ႇၵၼ်ဝႆႉ တီႈလႂ်ၵေႃႈ ထႃႈၶဝ် ပူႇၶႄႇၶဝ် တီႈၵိုတ်းတီႈလႂ်ၼႆၵေႃႈ တီႈၵိုတ်းဝႆႉၶႆႈၵေႃႈ ၵိုတ်းဝႆႉၶႆႈၵမ်းလႄႈ။ ၵေႃႈထႃႈမႅၼ်ႈၼၼ်ႉၼႃႇ။ တီႈၵိုတ်းတၢင်ႇတူဝ်ႈတၢင်ႇဝႃႈ ၵႂႃႇၵိုတ်းတီႈႁူၺ်ႈၶႆႈ ၵမ်းၵႂႃႇၵိုတ်းတီႈသဵင်ႈသဵင်ႈၶႃႈ။ ပႆမိူဝ်းၸွမ်းၵၼ်။ ပႆမိူဝ်းၸွမ်းၵၼ်ၼႃႇၼေႃႈ။ ၵမ်းပဝ်ႇဝႆႉလႄႈ ပဝ်ႇဝႆႉလႄႈ။ ထၢႆႇၸမ်ၸမ် ထၢႆႇၸမ်ၸမ်ၼေႃႈ။ ထၢႆႇၸမ်ၼႆႉ မၼ်းလႆႈ တူဝ်ယႂ်ႇၼေႃႈ။ ဢေႃႈၶႃႈ။ လုၵ်ႈၵႅဝ်ႈ လုၵ်ႈၵႅဝ်ႈ တၢင်းလင် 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 တီႈၼိုင်ႈ။ ၸရိူၼ်းၽွၼ်း ယုမ်ႇဢၢႆႈ။ ဢၢႆႈလုၵ်ႈၵႅဝ်ႈ ၵမ်းမႃး။ လႄႈ မၼ်းဢုၼ်ႇ ႁဝ်းႁၵ်ႉလီဝႆႉ။ ครับ ครับผม เชิญถ่ายรูปร่วมกันครับผม เชิญเป็นที่ระลึกครับผม เชิญไปถ่ายรูปร่วมกันครับ ၽႃႈတႄႉ ပဵၼ်ယင် ပဵၼ်ယင်။ ဢဝ်မႆႉသႂ်ႇဝႆႉလႄႈ မႆႉသႂ်ႇဝႆႉလႄႈ။ မႃးၸိူဝ်း ၸၢၼ်မႃးဢိူဝ်ႈ။ လုၵ်ႈၸိူဝ်းၵေႃႈ ႁၢမ်ၽြႃးၸဝ်ႈ လူင်းၵူၼ်းၼေႃႈၼႆႉ ႁၢမ်ၽြႃးၸဝ်ႈ ႁၢမ်ၽြႃး ႁၢမ်ၽြႃး။ ဢဝ်လႄႈ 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 ဢဝ်လႄႈ။ ဢဝ်လႄႈ ဢဝ်လႄႈ ႁၢမ်ၽြႃးလူင်။ ၼမ်ၼႆလႄႈ။ ဢဝ်ပႆလႄႈ ဢဝ်ပႆလႄႈ ဢဝ် သႃႇလႄႈ သႃႇလႄႈ သႃႇလႄႈ။ တီႈထၢတ်ႈဢွၼ်ႇ မင်ႇၵလႃႇၸုမ်းမိူင်း ဝၢၼ်ႈႁူဝ်ၼႃး ၵုသႃႇ မိူင်းလဵၼ်းၶႃႈ။ ဝၢၼ်ႈၵုသႃႇ ၼႃးမိူင်းလဵၼ်းၶႃႈ။ ၵူၼ်းထႆးၶဝ် ဢဝ်ၽြႃး ၵွင်းမူးတၢၼ်းမႃး ၸူဝ်းၵၼ်ယုၵ်ႉၶိုၼ်ႈတႅၼ်းၶႃႈ။ မိူဝ်ႈဝၼ်းထီႉ 21 လိူၼ် 11 ပီ 2022 ၼႆႉၶႃႈ။ ဢဝ်ၶိုၼ်ႈတႅၼ်းၼၼ်ႉလႄႈ ဢဝ်ၶိုၼ်ႈတႅၼ်းၼၼ်ႉလႄႈ။ တမ်းႁႂ်ႈၵူၺ်း တေၼႃႇ ပၢင်းလႄႈ ပဵၼ်မႃး ၵူၼ်းႁဝ်းလႄႈ ပၢင်းၶိုၼ်း ဢေႃႈ လႆႈပၢင်းတိူဝ်ႉၼႆႉ ဢေႃႈ လႆႈပၢင်းတိူဝ်ႉလႄႈ ၶိုၼ်းၵၢင်ႉႁႂ်ႈၵၢင်ႉၼႆႉ ပၢင်းတိူဝ်ႉၼႃႇ။ ၵၢင်ႉပၢင်းၶိုၼ်ႈလူတ်ႉၼေႃႈ ၵၢင်ႉပၢင်းၶိုၼ်ႈၵႄႈၼေႃႈ။ ၸႂ်ႈလႄႈ။